ဢွၼ်ၵၼ်မႃးထွမ်ႇတူၺ်း ၽူႈၼမ်းမိူင်းဢမေႇရိၵႃႇလႄႈ ၽူႈၼမ်းမိူင်းၶႄႇ မႃးႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ပေႃးၶႃႈၶိုၼ်းမႃးတူၺ်းၶိုၼ်း ၶေႃႈၵႂၢမ်း သီႇၸိၼ်ႈၽိင်ႇ ဢၼ်လႆႈလၢတ်ႈၵႂႃႇၸူး တေႃႇၼႄႇထရမ်ႉ ၼႂ်းဝၼ်းမိူဝ်ႈၼႆႉၼၼ်ႉ လီငၢမ်းပေႃးၼႆၸိုင် သင်ဝႃႈမႃးဢဝ်လၢႆးႁဝ်းလၢႆးၵႅမ်သေ တေႃႇသူႈၸူးၵၼ်ပေႃးၼႆၸိုင် တေႁူပ်ႉထူပ်းလွင်ႈတၢင်းလူႉယႂ်ႇသုမ်းၼမ် တင်းသွင်ၽၢႆႇၵူၺ်း။ ၵူၺ်းၵႃႈ သင်ဝႃႈ ၽၢႆႇမိူင်းၶႄႇလႄႈ ၽၢႆႇမိူင်းဢမေႇရိၵႃႇၼႆႉ မႃးႁူမ်ႈႁွမ်းၵၼ်သေ ႁဵတ်းသၢင်ႈၵၢၼ်ဢၼ်လီလီငၢမ်းငၢမ်းပေႃးၼႆၸိုင် တၵ်းတေလႆႈၽွၼ်းလီမၼ်း တင်းသွင်ၽၢႆႇသွင်ပႃႈ ၼႆၼၼ်ႉၶႃႈယဝ်ႉ။ ၼႆႉတႄႉၵေႃႈ တေပဵၼ်ၶေႃႈၵႂၢမ်း သီႇၸိၼ်ႈၽိင်ႇ လၢတ်ႈႁႂ်ႈ တေႃႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵႃႇၶဝ် ငိၼ်းတဵမ်တင်းသွင်ႁူၵႂႃႇၼၼ်ႉၶႃႈယဝ်ႉ။ လိူဝ်သေၼၼ်ႉ ဢမ်ႇၵႃး လွင်ႈဢွင်ႇမၢၼ်လူင် မိူင်းၼိုင်ႈမိူင်းၼၼ်ႉၼႆၼၼ်ႉ မၼ်းၵေႃႈတေပဵၼ်ပႃးတိုဝ်ႉတၢင်းလီလူင်ဢၼ်ၼိုင်ႈ တွၼ်ႈတႃႇမိူင်းထႅင်ႈတၢင်ႇမိူင်းၶဝ်ၼၼ်ႉၶႃႈယဝ်ႉ။ သင်ဝႃႈ မိူင်းတင်းသွင်မိူင်းၼၼ်ႉၼႆႉ မီးလွင်ႈၵတ်းယဵၼ်ၼိမ်သဝ်းသေ တိတ်းတေႃႇႁႃၵၼ်လႆႈလီလီငၢမ်းငၢမ်းပေႃးၼႆၸိုင် မၼ်းၵူၺ်းတေပဵၼ်လွင်ႈလီလီလူင် တွၼ်ႈတႃႇၼႂ်းၵမ်ႇၽႃႇၼႆႉ တင်းမူတ်းတင်းသဵင်ႈၼႆၼၼ်ႉၶႃႈယဝ်ႉ။ ယဝ်ႉၵေႃႈ မိူင်းတင်းသွင်မိူင်းၼၼ်ႉၼႆႉ ဢမ်ႇၸႂ်ႈၽူႈမႃးၶေႉၶဵင်ႇၵၼ် ထုၵ်ႇလႆႈလႆႈပဵၼ်မိူင်းဢူၺ်းလီၵၼ်ၼၼ်ႉၶႃႈယဝ်ႉ။ ၽၢႆႇၼိုင်ႈလႄႈၽၢႆႇၼိုင်ႈ ၼင်ႇႁိုဝ်တေမီးလွင်ႈဢွင်ႇမၢၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ်ၵႂႃႇ ၶၢဝ်းတၢင်းၼႃႈၼၼ်ႉၵေႃႈ တင်းသွင်မိူင်းၼႆႉ ၵိုင်ႇလီမႃးၸွႆႈထႅမ်ၵၼ်။ ၼႂ်းၶၢဝ်းတၢင်းၵၢပ်ႈပၢၼ်မႂ်ႇ ၼႂ်းဝၼ်းမိူဝ်းၼႃႈၼၼ်ႉၵေႃႈ မိူင်းဢဵၼ်ႁႅင်းယႂ်ႇလူင် တင်းသွင်မိူင်း ပေႃးတေၸၢင်ႈတိတ်းတေႃႇၵပ်းသိုပ်ႇၵၼ်သေ ၸွႆႈထႅမ်ၵၼ်ၵႂႃႇ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼင်ႇၵၼ်ၵႂႃႇၼၼ်ႉၼၼ်ႉ ထုၵ်ႇလီလႆႈမႃးႁူမ်ႈၵၼ်သေ သွၵ်ႈႁႃလွၵ်းလၢႆးသဵၼ်ႈတၢင်း ဢၼ်မၢၼ်ႇမႅၼ်ႈမၼ်းသေ ႁူမ်ႈၵၼ်ႁဵတ်းသၢင်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽၢႆႇမိူင်းၶႄႇၶဝ်ၵေႃႈ ယုမ်ႇယမ်ဝႆႉဝႃႈ မိူင်းဢမေႇရိၵႃႇၶဝ်ၼၼ်ႉၼႆႉ တေၶဝ်ႈမႃးဢုပ်ႇၵုမ် ၵဵဝ်ႇၵပ်းလူၺ်ႈလွင်ႈပဵၼ်မိတ်ႉသူၺ်ႇဢူၺ်းလီၵၼ် လွင်ႈႁၼ်လီၵၼ် တင်းသွင်ၽၢႆႇသေ ဢုပ်ႇၵုမ်ၵၼ်ၵႂႃႇၶၢဝ်းၼႃႈယူႇၼႆ ယူႇတီႈၽၢႆႇမိူင်းၶႄႇၶဝ်တႄႉၵေႃႈ မုင်ႈမွင်းဝႆႉၼင်ႇၼႆ ဝႃႈၼင်ႇၼႆၶႃႈဢေႃႈ။ မိူင်းတင်းသွင်မိူင်း ပေႃးတေၸၢင်ႈၵွင်ႉသၢၼ်ၵပ်းသိုပ်ႇၵၼ်သေ ၶိုၼ်ႈယႂ်ႇလိူဝ်သေၶိုၼ်ႈယႂ်ႇၼၼ်ႉၵေႃႈ ၵိုင်ႇလီလႆႈမႃး ပွင်ႇၸႂ်ၵၼ် ၶဝ်ႈၸႂ်ၵၼ် ၸွႆႈထႅမ်ၵၼ်ၵႂႃႇ တင်းသွင်ၽၢႆႇၼႆ ယူႇတီႈၽၢႆႇမိူင်းၶႄႇတႄႉၵေႃႈ လႆႈလၢတ်ႈၵႂႃႇၼႄ ၽၢႆႇမိူင်းဢမေႇရိၵႃႇၶဝ် ၼင်ႇၼႆၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးၸူၵ်းတူၺ်း ၶေႃႈၵႂၢမ်းယမ်ယမ် တီႈဢၼ်သီႇၸိၼ်ႈၽိင်ႇ လႆႈလၢတ်ႈၵႂႃႇၼႄ ပႃႈၼႃႈၸွမ်ၸိုင်ႈမိူင်းဢမေႇရိၵႃႇၵႂႃႇၼႆတႄႉၵေႃႈ ပွင်ႇဝႃႈ ၽၢႆႇၼႂ်းမိူင်းၶႄႇၶဝ်ၼႆႉၼႆႉ ဢဝ်လွၵ်းလၢႆးလီလီငၢမ်းငၢမ်းသေ ၵပ်းသိုပ်ႇၸူးၽၢႆႇမိူင်းဢမေႇရိၵႃႇၵႂႃႇၼႆၼၼ်ႉၶႃႈယဝ်ႉ။ ၽူႈလႂ်မႃးသၢင်ႈပၼ်ႁႃတေႃႇၵၼ်ၼႆၼႆႉ တႃႇႁဵတ်းမိူင်းဢူၺ်းလီၵၼ်သေ ႁဵတ်းၵေႃႉၵၼ်ၵႂႃႇ ၶၢဝ်းယၢဝ်းမိူဝ်းၼႃႈၼႆႉ တေလီၼႆၼၼ်ႉၶႃႈယဝ်ႉ။ ပွင်ႇဝႃႈ ၶေႃႈၵႂၢမ်းမၼ်းၼၼ်ႉ သုင်ၼႃႇဢလႃးၵေႃႈဢမ်ႇၸႂ်ႈ ၼွမ်းၼႃႇဢလႃးၵေႃႈဢမ်ႇၸႂ်ႈၼၼ်ႉၶႃႈယဝ်ႉ။ ပွင်ႇဝႃႈ ငႃးၶဝ်တင်းသွင်မိူင်းၼၼ်ႉ လႅမ်ၼင်ႇၵၼ်ၼၼ်ႉၶႃႈယဝ်ႉ။ သင်ဝႃႈလူဝ်ႇတိုၵ်းတေႃးၸူးၵၼ်မႃးၵေႃႈ တေၸဵပ်းတင်းသွင်ၽၢႆႇမိူၼ်ၵၼ်ၵူၺ်းၼႆၼၼ်ႉၶႃႈယဝ်ႉ။ ယူႇတီႈၼႆႈသေ ပေႃးၶႃႈၶိုၼ်းမႃးတူၺ်းၶိုၼ်း ၽၢႆႇမိူင်းၶႄႇၶဝ်ၼႆႉၼႆႉ သင်ဝႃႈပဵၼ်မိူင်းဢၼ်ဢဵၼ်ႁႅင်းယႂ်ႇသေ လႆႈမႃးတေႃႇၼႃႈၵၼ် လၢတ်ႈတေႃႇၵၼ် ပေႃးဝႃႈၼႆၸိုင် ဢဝ်လႆႈလွၵ်းဢူၼ်ႈဢူၼ်ႈၸိူဝ်းၼႆႉသေ မႃးတေႃႇသူႈၸူးၵၼ်ၼၼ်ႉၶႃႈယဝ်ႉ။ ၵူၺ်းၵႃႈ ပေႃးၶႃႈၶိုၼ်းမႃးတူၺ်းၶိုၼ်းထႅင်ႈၽၢႆႇၼိုင်ႈ မိူင်းၸိူဝ်းဢၼ်ဢဵၼ်ႁႅင်းဢမ်ႇယႂ်ႇတၢၼ်ႇမၼ်း မူႇၸုမ်းယိပ်းၵွင်ႈၵၢင်ႇၸုမ်းလႂ်သေဢမ်ႇဝႃႈ သင်ဝႃႈဢဵၼ်ႁႅင်းဢမ်ႇယႂ်ႇတၢၼ်ႇမၼ်း ပေႃးဝႃႈၼႆၸိုင် တႃႇတေလၢတ်ႈၵႂၢမ်းဢူၼ်ႈဢူၼ်ႈၸိူဝ်းၼၼ်ႉၵေႃႈ တိုၼ်းတေဢမ်ႇမီး တေယူႇၽၢႆႇပေႉပုၼ်ႈသေ ၶႂ်ႈႁဵတ်းၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈသင်လႄႈ သမ်ႉႁတ်းဝႃႈထိုင်ထၢၼ်ႇၼၼ်ႉၶႃႈလႃႇ ပေႃးဝႃႈၼႆၸိုင် ပေႃးၶႃႈၶိုၼ်းမႃးတူၺ်းၶိုၼ်း ႁူဝ်လဵၵ်းလူင် ဢၼ်ၽၢႆႇမိူင်းၶႄႇၶဝ် ၶိုင်ၶပ်းႁဵတ်းသၢင်ႈထႅင်ႈယူႇၼၼ်ႉၵေႃႈ တူၵ်းၶဝ်ႈမႃးၼႂ်းလႅၼ်လိၼ် မိူင်းႁူမ်ႈတုမ်မိူင်းမၢၼ်ႈၵႂႃႇထႅင်ႈတင်းၼမ်ၼၼ်ႉၶႃႈယဝ်ႉ။ ၶေႃႈထီႉသွင် ပေႃးလၢတ်ႈတီႈဝႃႈ ဢမ်ႇၶဝ်ႈၵဵဝ်ႇၸွမ်း ၼႂ်းၸိုင်ႈမိူင်းဢၼ်လႂ်ဝႃႈၼႆသေတႃႉၵေႃႈ ၵူၺ်းၵႃႈ ပေႃးၶႃႈၶိုၼ်းမႃးတူၺ်းၶိုၼ်း လၢႆးႁဵတ်းလၢႆးသၢင်ႈ ၽၢႆႇၼႂ်းမိူင်းၶႄႇၶဝ် လီငၢမ်းပေႃးဝႃႈၼႆၸိုင် ႁဝ်းၶႃႈသမ်ႉတေလႆႈႁၼ်ထႅင်ႈ ၸိူင်ႉၼင်ႇၼႆၶႃႈဢေႃႈ။ ပေႃးၶႃႈၶိုၼ်းမႃးတူၺ်းၶိုၼ်း မိူၼ်ၸိူင်ႉၼင်ႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈၼႆႉၼႆႉ ယူႇတီႈၽၢႆႇမိူင်းၶႄႇၶဝ်သေ ဢၼ်လႆႈမႃးပၵ်းတမ်းဝႆႉ ၶွမ်ႇပၼီႇယႂ်ႇယႂ်ႇလူင်လူင်ၶဝ်ၼၼ်ႉၼၼ်ႉ တေမီးယူႇႁႃႈဢၼ်ၶႃႈဢေႃႈ။ ၶေႃႈထီႉၼိုင်ႈ China Overseas Security Group တူဝ်ယေႃႈမၼ်း ၶဝ်လႆႈၸႂ်ႉဝႃႈ COSG ဝႃႈၼင်ႇၼႆၶႃႈဢေႃႈ။ ၶေႃႈထီႉသွင် Dewei Security Group၊ ၶေႃႈထီႉသၢမ် Huaxin China Security၊ ၶေႃႈထီႉသီႇ Guoan Security Technology၊ ၶေႃႈထီႉႁႃႈ Frontier Service Group တူဝ်ယေႃႈမၼ်း ၶဝ်လႆႈၸႂ်ႉဝႃႈ FSG။ ၸိူဝ်းဢၼ်ၶဝ်လႆႈမႃးၵေႃႇတင်ႈဝႆႉၸိူဝ်းၼႆႉၼႆႉ ၶဝ်တေဢဝ်တင်းတပ်ႉသိုၵ်းၶဝ်သေ မႃးဢဝ်လွင်ႈႁူမ်ႇလူမ်ႈဝႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဝႃႈၼင်ႇၼႆၶႃႈဢေႃႈ။ လွင်ႈတေႃႉတၢင်ႇပုၼ်ႇတီႈၵျွၵ်ႉၽိဝ်ႇ လွင်ႈတေႃႇလၢတ်ႇၵႅတ်ႉၼမ်ႉမၼ်းမဵၼ်တီႈၵျွၵ်ႉၽိဝ်ႇ ၶဝ်တေမႃးဢဝ်လွင်ႈႁူမ်ႇလူမ်ႈၸိူဝ်းၼႆႉ ၼႅၼ်ႈၼႅၼ်ႈၼႃၼႃၼၼ်ႉၼၼ်ႉ ၼိုင်ႈမဵဝ်းၼိုင်ႈမဵဝ်းၼႆႉၼႆႉ ၶဝ်ဢဝ်ၵူၼ်းသိုၵ်းၶဝ်မႃး မွၵ်ႈ 200 ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇတေဢဝ်လွင်ႈႁူမ်ႇလူမ်ႈသေ ၵူတ်ႇထတ်းၸိူဝ်းၼႆႉ လီငၢမ်းၼၼ်ႉသမ်ႉ ၵူၼ်းၶဝ်ၼၼ်ႉၼၼ်ႉ ၶဝ်လႆႈၽွတ်ႈႁႅၼ်းဝႆႉ 50 တေႃႇ 100 ၸိူဝ်းၼႆႉသေ မႃးမီးဝႆႉယူႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈၵႂႃႇထႅင်ႈ ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇတေမႃးဢဝ်လွင်ႈႁူမ်ႇလူမ်ႈပၼ် တေႃႇလၢတ်ႇၵႅတ်ႉၼမ်ႉမၼ်းမဵၼ်ၶဝ်ၸိူဝ်းၼၼ်ႉၵေႃႈ ၼိုင်ႈၸုမ်းၼႆႉၼႆႉ ၶဝ်တေလႆႈၽွတ်ႈႁႅၼ်းဝႆႉ ဢဝ်ဢဵၼ်ႁႅင်းမၼ်းၼႆႉ တေမီးယူႇမွၵ်ႈ 300 တေႃႇထိုင် 500 ၸိူဝ်းၼႆႉသေ ပၼ်ပုတ်းၵၼ် ဢဝ်ပုၼ်ႈၽွၼ်း ဝႃႈၼင်ႇၼႆၶႃႈဢေႃႈ။ ၼႂ်းၸႄႈမိူင်းတႆးႁဝ်းၶႃႈၼၼ်ႉၵေႃႈ ၸိူဝ်းဢၼ်မီးဝႆႉ သၽႃႇဝတၢတ်ႈငူၺ်ႉ ဢၼ်လမ်ႇလွင်ႈဝႆႉၸိူဝ်းၼၼ်ႉၵေႃႈ ယူႇတီႈသိုၵ်းၶဝ်ၸိူဝ်းၼႆႉသေ မႃးဢဝ်လွင်ႈႁူမ်ႇလူမ်ႈပၼ်ဝႆႉ ဝႃႈၼင်ႇၼႆၶႃႈဢေႃႈ။ ႁႅင်းသိုၵ်းၶဝ် တီႈဢၼ်မႃးတမ်းဝၢင်းဝႆႉၸိူဝ်းၼႆႉသေ ၵႂႃႇမႃးတူင်ႉၼိုင်ယူႇၸိူဝ်းၼၼ်ႉၵေႃႈ တေမီးထႅင်ႈၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈသလိၼ်းၵျီးၶဝ်ၸိူဝ်းၼႆႉလႄႈသင် လႄႈ ပတၢင်းတွင်ႇၶဝ်ၸိူဝ်းၼႆႉလႄႈသင် ၸိူဝ်းၼႆႉၵေႃႈ ယူႇတီႈၽၢႆႇၼႂ်းမိူင်းၶႄႇၶဝ်ၼႆႉၼႆႉ လႆႈဢဝ်သိုၵ်းၶဝ်ၸိူဝ်းၼၼ်ႉသေ မႃးဢဝ်လွင်ႈႁူမ်ႇလူမ်ႈပၼ်ဝႆႉထႅင်ႈၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ တီႈၸိူဝ်းၼႆႉၵေႃႈ ၽူႈမီးပိင်ႇၺႃႇပိုၼ်ႉႁူႉပၢႆးႁၼ်ၶဝ်ၸိူဝ်းၼၼ်ႉလႄႈသင် ၽူႈတီႈမႃးၸတ်းၵၢၼ်ၼႂ်းၶွမ်ႇပၼီႇၶဝ်ၸိူဝ်းၼၼ်ႉလႄႈသင် ဢၼ်ၼႆႉၵေႃႈ ၶဝ်လႆႈၽွတ်ႈႁႅၼ်းဝႆႉ 50 တေႃႇထိုင် 80 ၸိူဝ်းၼႆႉၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ တႃႇတေၵႅတ်ႇၶႄဢဝ်လွင်ႈႁူမ်ႇလူမ်ႈပၼ် တီႈႁဵတ်းၵၢၼ်တွင်ႉလႅင်ၶဝ်ၸိူဝ်းၼၼ်ႉၵေႃႈ ယူႇတီႈၽၢႆႇၼႂ်းမိူင်းၶႄႇၶဝ်လႄႈ သမ်ႉတင်းၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉၼႆႉ လႆႈတူၵ်းလူင်းဢုပ်ႇၵုမ်ၵၼ်သေ သိုၵ်းမၢၼ်ႈၶဝ်လႄႈ သမ်ႉတင်းၽၢႆႇမိူင်းၶႄႇၶဝ်ၼႆႉၼႆႉ တေႁူမ်ႈၵၼ်သေ ဢဝ်လွင်ႈႁူမ်ႇလူမ်ႈပၼ်ၸိူဝ်းၼႆႉၵႂႃႇ ဝႃႈၼင်ႇၼႆၶႃႈဢေႃႈ။ ပေႃးၶႃႈၶိုၼ်းမႃးႁုပ်ႈသေ လၢတ်ႈတူၺ်းၶိုၼ်း ပေႃးၼႆၸိုင် ပွင်ႇဝႃႈ ၽၢႆႇၼႂ်းမိူင်းၶႄႇၶဝ်ၼႆႉၼႆႉ မႃးႁုပ်ႈဢဝ်ဝႆႉ တီႈမွၼ်းတီႈမၢၵ်ႈမၼ်း တွၼ်ႈတႃႇၶဝ်ၼၼ်ႉၶႃႈယဝ်ႉ။ ၶိုၼ်းမႃးတူၺ်းၶိုၼ်း ၸုမ်းလုၵ်ႉၽိုၼ်ႉ ဢၼ်ယိပ်းၵွင်ႈၵၢင်ႇသေ ယၢမ်ႈလုၵ်ႉၽိုၼ်ႉၸူး ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈယူႇၼၼ်ႉၵေႃႈ တိုၼ်းလႆႈယူႇဝႆႉ ပႃႈတႂ်ႈၶေႃႈသီႇသင်ႇၶဝ်ယူႇၵမ်းသိုဝ်ႈၼၼ်ႉၶႃႈယဝ်ႉ။ တပ်ႉသိုၵ်းဝႃႉ UWSA ၼၼ်ႉၵေႃႈ ပေႃးမႃးတူၺ်းၶိုၼ်း ဢဵၼ်ႁႅင်းၶဝ်ၼႆႉ တေလႆႈဝႃႈ ယႂ်ႇဝႆႉတႄႉတႄႉဝႃႈဝႃႈ။ ၵူၺ်းၵႃႈ ဝႃႈၼၼ်ဝႆႉသေတႃႉၵေႃႈ သင်ဝႃႈ ၽၢႆႇၼႂ်းမိူင်းၶႄႇၶဝ် လၢတ်ႈမႃးၼိုင်ႈၵမ်းၵူၺ်းၵေႃႈ ယူႇတီႈတပ်ႉသိုၵ်းဝႃႉ UWSA ၶဝ်ၼႆႉၼႆႉ ၵႃႈလႆႈထွမ်ႇၵမ်းသိုဝ်ႈၼၼ်ႉၶႃႈယဝ်ႉ။ လိူဝ်သေၼၼ်ႉဢမ်ႇၵႃး ပေႃးၶႃႈၶိုၼ်းမႃးတူၺ်းၶိုၼ်း တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၵေႃႈ ၵႃႈတၵ်းလႆႈထွမ်ႇၵႂၢမ်းၶဝ်ၵမ်းသိုဝ်ႈၼၼ်ႉၶႃႈယဝ်ႉ။ မိူၼ်ၸိူင်ႉၼင်ႇ တပ်ႉသိုၵ်းလွႆ TNLA ၶဝ်ၸိူဝ်းၼႆႉၵေႃႈ မိူဝ်ႈဢွၼ်တၢင်းၼၼ်ႉ ယူႇတီႈၽၢႆႇၼႂ်းမိူင်းၶႄႇၶဝ်သေ ပၼ်ၼႃႈလီဝႆႉ ဝႃႈၼႆသေတႃႉၵေႃႈ ဝၢႆးသေ တပ်ႉသိုၵ်းလွႆ TNLA ၶဝ်လႄႈ သမ်ႉတင်းတပ်ႉၸုမ်းၵူဝ်းၵၢင်ႉ MNDAA ၶဝ် ၶိုင်ၶႆႈၶတ်းၵၼ်မႃးၼႆၼႆႉ ယူႇတီႈၽၢႆႇမိူင်းၶႄႇၶဝ် သမ်ႉပၼ်ၼႃႈလီတေႃႇ ၽၢႆႇတပ်ႉၸုမ်းၵူဝ်းၵၢင်ႉၶဝ် လိူဝ်သေ တပ်ႉသိုၵ်းလွႆ TNLA ၶဝ်ၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈၶိုၼ်းမႃးတူၺ်းၶိုၼ်း ၼႃႈလိၼ်ၸိူဝ်းဢၼ်တပ်ႉၸုမ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ ၼႂ်းမိူင်းတႆးပွတ်းႁွင်ႇၼႆႉၼႆႉ ၶႂ်ႈဝႃႈၼမ်လိူဝ်သေ တပ်ႉၸုမ်းသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးႁုပ်ႈတူၺ်းတင်းမူတ်းမူတ်းသေ လၢတ်ႈၶိုၼ်းပေႃးၼႆၸိုင် ပႆႇဝႃႈတၢင်ႇမိူင်းၸိူဝ်းဢၼ်ယၢမ်ႈႁဵတ်းၵေႃႈမၼ်း ပေႃးပဵၼ်မိူင်းဢမေႇရိၵႃးၶဝ်ၼၼ်ႉၼၼ်ႉ လႆႈၵပ်းသိုပ်ႇၶဝ်ပဵၼ်ဝႆႉထႅင်ႈမဵဝ်းၼိုင်ႈ။ ပေႃးဝႃႈပဵၼ်ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သမ်ႉ ပဵၼ်ထႅင်ႈႁင်းမၼ်းမဵဝ်းၼိုင်ႈ။ ပေႃးဝႃႈပဵၼ်မူႇၸုမ်းလုၵ်ႉၽိုၼ်ႉၸိူဝ်းဢၼ်သၼ်ၶတ်းၸူးၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်သေ ယၢမ်ႈတိုၵ်းတေႃးၸူးၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်မႃးၼၼ်ႉသမ်ႉ လႆႈၵပ်းသိုပ်ႇၶဝ်သမ်ႉပဵၼ်ႁင်းမၼ်းထႅင်ႈမဵဝ်းၼိုင်ႈၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈမႃးႁုပ်ႈတူၺ်းၵႅပ်ႈၵႅပ်ႈသေ လၢတ်ႈၶိုၼ်းပွတ်းပွတ်းယၢမ်ႈယၢမ်ႈပေႃးၼႆၸိုင် ႁူဝ်ဢူၼ်ႈၼၼ်ႉတႄႉ ၶဝ်တဵၵ်းၶႃႈဢေႃႈ၊ ႁူဝ်လဵၵ်းၼၼ်ႉ ၶဝ်ဝႄႈၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ ၶေႃႈထတ်းထွင်ဢၼ်ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေမီးၵႂႃႇမွၵ်ႈၸိူင်ႉၼႆၶႃႈဢေႃႈ။ လိုၼ်းသုတ်း ယွၼ်းသူးႁႂ်ႈၽူႈပႂ်ႉႁပ်ႉထွမ်ႇႁဝ်းၶဝ်တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵမ်းၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ လႆႈၵႂႃႇႁူပ်ႉထူပ်းၺႃး ပရထႃးၼႃးထိပေႃးတီး သီႇၸိၼ်ႈၽိင် ၽူႈၼမ်းမိူင်းၶႄႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၽူႈတိတ်းတၢမ်းၶၢဝ်ႇၵၢၼ်မိူင်းၶဝ်ၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်း လွင်ႈဢၼ်မႁႃႇဢမ်းၼၢတ်ႈသွင်မိူင်း တေႁူပ်ႉထူပ်းၺႃးၵၼ် ယဝ်ႉၵေႃႈ ၵူၼ်းတင်းၼမ်ၵေႃႈ ၶၢတ်ႈလၢမ်းဝႆႉဝႃႈ တီႈဢၼ်ပရထႃးၼႃးထိပေႃးတီး သီႇၸိၼ်ႈၽိင် ၵႂႃႇပွၵ်ႈၵမ်းၼႆႉ တေၸၢင်ႈႁဵတ်းႁႂ်ႈၵိုတ်းလႆႈပၢင်တိုၵ်း ဢီႇရၢၼ်းလႄႈ ဢမေႇရိၵၢၼ်ႇ ဢၼ်တိုၵ်းၵၼ်တီႈပူၼ်ႉမႃးၶႃႈၼေႃႈ။ ၼင်ႇႁိုဝ် မၼ်းပေႃးတေၸၢင်ႈၵိုတ်းလႆႈၼၼ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၸၢင်ႈမီးၶေႃႈလႅၵ်ႈပိၼ်ႇ ဢၼ်ၼၼ်ႉၵေႃႈ ၶေႃႈလႅၵ်ႈလၢႆႈတီႈမိူင်းၶႄႇ ၼိုင်ႈ ယႃႇႁႂ်ႈၶႄႇၸွႆႈထႅမ်ဢီႇရၢၼ်း ယဝ်ႉၵေႃႈ ႁႂ်ႈၶႄႇၼႆႉ မိပ်ႇဢီႇရၢၼ်း ႁႂ်ႈၵိုတ်းပၢင်တိုၵ်း။ ဢၼ်ၼၼ်ႉၵေႃႈ ပဵၼ်သဵၼ်ႈတၢင်းဢၼ်ၼိုင်ႈ တီႈၵူၼ်းတင်းၼမ်ၶၢတ်ႈလၢမ်းဝႃႈ တူဝ်ႇၼႄႇထရမ်ႉ တေၵႂႃႇယွၼ်းတၢင်းၸွႆႈထႅမ်တီႈၶႄႇၶႃႈၼေႃႈ။ သွင်မႃး ၶႄႇၵေႃႈ တေယွၼ်းတၢင်းၸွႆႈထႅမ်တီႈ တူဝ်ႇၼႄႇထရမ်ႉဝႃႈ ယႃႇပေၸွႆႈထႆႇဝၢၼ်ႇ။ ပေႃးဝႃႈတင်းသွင်ၽၢႆႇၼႆႉ ယွမ်းႁပ်ႉၵၼ်လႆႈၵေႃႈ ၶႄႇၵေႃႈၸၢင်ႈမိပ်ႇဢီႇရၢၼ်း ႁႂ်ႈၵိုတ်းပၢင်တိုၵ်း။ ၵေႃႈၼႆ ပေႃးဝႃႈ တူဝ်ႇၼႄႇထရမ်ႉ ဢမ်ႇႁပ်ႉလႆႈ လွင်ႈဝႃႈ တႃႇတေဢမ်ႇသိုပ်ႇတေႃႇ ဢမ်ႇသိုပ်ႇၸွႆႈထႆႇဝၢၼ်ႇၶႃႈၼေႃႈ။ ၵၢၼ်ဝႃႈၸွႆႈထႆႇဝၢၼ်ႇၼၼ်ႉ ဢမ်ႇၸႂ်ႈဝႃႈ ဢဝ်ႁႅင်းသိုၵ်းၶဝ်ႈၵႂႃႇၸွႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈ မိူင်းၶႄႇၶဝ်ၼႆႉ ဢၼ်ၶဝ်ၵူဝ်ၼႆႉ ၶဝ်ၵူဝ်ဝႃႈ ဢမေႇရိၵၢၼ်ႇၼႆႉ ၶၢႆၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈၼၵ်းၼၵ်း ဢၼ်ၶိုတ်းၸၼ်ႉၶိုတ်းၵၢပ်ႈပၼ်မိူင်းထႆႇဝၢၼ်ႇ ယဝ်ႉၵေႃႈ ပဵၼ်ၽေးတေႃႇမိူင်းၶႄႇ။ ဢၼ်ၼၼ်ႉၵေႃႈ ပဵၼ်ဢၼ်လွင်ႈတၢင်း သီႇၸိၼ်ႈၽိင်ၶဝ် မႆႈၸႂ်ဝႆႉတႄႉတႄႉၶႃႈၼေႃႈ။ ယွၼ်ႉၼၼ်လႄႈ ပေႃးၶဝ်မႃးတူၺ်းၼႆႉ မႁႃႇဢမ်းၼၢတ်ႈသွင်ၵေႃႉၼႆႉၼႆႉ ၵႂႃႇႁူပ်ႉထူပ်းၺႃးၵၼ် ပွၵ်ႈၵမ်းၼႆႉ တၢင်ႇၽၢႆႇၵေႃႈ တၢင်ႇယိၼ်းလီ ၸူမ်းၸွမ်းၵၼ်တင်းသွင်ၽၢႆႇၶႃႈၼေႃႈ။ ၶႄႇၵေႃႈ ႁၢင်ႈႁႅၼ်းႁပ်ႉတွၼ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉဝႆႉ လႆႈဝႃႈ ၶိုၵ်ႉၶႅမ်ႉဝႆႉတႄႉတႄႉၶႃႈၼေႃႈ။ ၵမ်းၼႆႉ တၢင်းၽၢႆႇ တူဝ်ႇၼႄႇထရမ်ႉၵေႃႈ ၼင်ႇႁိုဝ်တေပဵၼ်သရေႇၼႃႈတႃပၼ် သီႇၸိၼ်ႈၽိင်ၼၼ်ႉၵေႃႈ တူဝ်ႇၼႄႇထရမ်ႉၵေႃႈ လႆႈႁၢင်ႈႁႅၼ်းဢဝ် ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၼႂ်းမိူင်းဢမေႇရိၵၢၼ်ႇ ၵဵဝ်ႇၶွင်ႈလွင်ႈၸဝ်ႈသထေးၶဝ်တင်းလၢႆ ၵုမ်ႇပၼီႇလၢႆလၢႆဢၼ် ယဝ်ႉၵေႃႈ ၽၢႆႇၽူႈမီးဢႃႇၼႃႇ တၢင်းၵၢၼ်မိူင်းၵၢၼ်သိုၵ်း ၶွင်ဢမေႇရိၵၢၼ်ႇၵေႃႈ ၵႂႃႇၸွမ်းၶႃႈၼေႃႈ။ ပေႃးၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶဝ် တေႁၢင်ႈႁႅၼ်းၵူၼ်းၵႂႃႇ တင်းမူတ်းတင်းသဵင်ႈ တေၵႂႃႇမွၵ်ႈ 50 ၵေႃႉၵမ်းလဵဝ်ၶႃႈၼေႃႈ။ 50 ၵေႃႉၼႆႉ တူဝ်ႇၼႄႇထရမ်ႉၼႆႉ တေၶတ်းလိူၵ်ႈဢဝ် ၽူႈဢၼ်ၵဵဝ်ႇၶွင်ႈၵၢၼ်မိူင်း ၼႂ်းမိူင်းဢမေႇရိၵၢၼ်ႇ ၸဵမ်ၵႃႈၼႆႉ ၵဵဝ်ႇၶွင်ႈၼႂ်းလွင်ႈၵၢၼ်ပၢႆးမၢၵ်ႈမီး ၼႂ်းမိူင်းဢမေႇရိၵၢၼ်ႇ ၸိူဝ်းၼႆႉ လႆႈဝႃႈ ႁၢင်ႈႁႅၼ်းၵႂႃႇမူတ်းၶႃႈၼေႃႈ။ ၵႂႃႇမွၵ်ႈ 50 ၵေႃႉ ၵႂႃႇႁူပ်ႉထူပ်းၺႃး သီႇၸိၼ်ႈၽိင်ႇ တီႈမိူင်းၶႄႇၼေႃႈ။ သီႇၸိၼ်ႈၽိင်ႇၵေႃႈ ႁၢင်ႈႁႅၼ်းႁပ်ႉတွၼ်ႈၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ တေၸႃႉၵႂႃႇ ႁွတ်ႈထိုင်မိူင်းလူင်ပၵ်ႉၵိင်ႇ မိူင်းၶႄႇ မိူဝ်ႈၶၢဝ်းယၢမ်း 8 မူင်းၼေႃႈ။ ပေႃးၼပ်ႉပဵၼ်တၢင်းမိူင်းထႆးၼႆႉ မွၵ်ႈၶၢဝ်းယၢမ်း 8 မူင်း ၼၼ်ႉၵေႃႈ ၵႂႃႇႁူပ်ႉထူပ်းၺႃး သီႇၸိၼ်ႈၽိင်ႇ ၵႂႃႇထိုင်တီႈမိူင်းၶႄႇၼၼ်ႉၶႃႈၼေႃႈ။ ၵႂႃႇထိုင်တီႈပၵ်ႉၵိင်ႇ မိူင်းလူင်ၶွင်ၶႄႇၼၼ်ႉၶႃႈၼေႃႈ။ တီႈၼႆႈတႄႉၵေႃႈ တေဢုပ်ႇဢီႈသင်ၵၼ်ၸိူင်ႉႁိုဝ်ၼႆ ပေႃးမႃးတူၺ်းၼႆ ၵမ်ႈၼမ်ၵေႃႈ တူဝ်ႇၼႄႇထရမ်ႉတႄႉ တေလၢတ်ႈဝႃႈ တီႈဢၼ်မႃးပွၵ်ႈၵမ်းၼႆႉၵေႃႈ ယွၼ်ႉပိူဝ်ႈယုမ်ႇယမ်ဝႃႈ သီႇၸိၼ်ႈၽိင်ႇၼၼ်ႉ ပဵၼ်ဢူၺ်းၵေႃႉလီၶွင်တူဝ်ႇၼႄႇထရမ်ႉ ယဝ်ႉၵေႃႈ တူဝ်ႇၼႄႇထရမ်ႉၵေႃႈ ယုမ်ႇယမ်ဝႃႈ သီႇၸိၼ်ႈၽိင်ႇၼၼ်ႉ တေႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇသေလႄႈ သိုပ်ႇႁဵတ်းသၢင်ႈလွင်ႈၶိုၼ်ႈယႂ်ႇၵႂႃႇၼႆ တူဝ်ႇၼႄႇထရမ်ႉ လႆႈလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းတင်းၼမ်တႄႉ ၶၢတ်ႈလၢမ်းဝႆႉဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ႁဵတ်းပၢင်တိုၵ်းတီႈဢီႇရၢၼ်ႇၼၼ်ႉ ဢမ်ႇလႅပ်ႈယဝ်ႉလူင်းလႆႈယဝ်ႉလႄႈ ဢမ်ႇၸၢင်ႈႁႃတၢင်းဢွၵ်ႇလႆႈတႄႉတႄႉလႄႈ ၸင်ႇလႆႈၵႂႃႇပိုင်ႈဢိင်မိူင်းၶႄႇ သုၼ်ႇယႂ်ႇတႄႉတႄႉ ထတ်းႁၼ်ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ တူဝ်ႇၼႄႇထရမ်ႉသမ်ႉဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၵေႃႈႁူႉဝႃႈ ၵူၼ်းတင်းၼမ်ၼႆႉ ၶၢတ်ႈလၢမ်းတေႃႇၼိူဝ်မၼ်းၸဝ်ႈဝႃႈ တီႈဢၼ်ၵႂႃႇမိူင်းၶႄႇၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈသီႇၸိၼ်ႈၽိင်ႇ ႁႂ်ႈသီႇၸိၼ်ႈၽိင်ႇၼႆႉ ၸွႆႈပၼ်လွင်ႈဢီႇရၢၼ်ႇ ႁႂ်ႈၵိုတ်းပၢင်တိုၵ်းတေႃႇဢမေႇရိၵၢၼ်ႇ ဢၼ်ၼၼ်ႉၵေႃႈ ၵူၼ်းတင်းၼမ်ၼႆႉ ၶၢတ်ႈလၢမ်းဝႆႉၸိူင်ႉၼၼ်။ ၵေႃႈ တူဝ်ႇၼႄႇထရမ်ႉတႄႉ ဝႃႈၸိူင်ႉၼၼ်ၶႃႈၼေႃႈ။ တူဝ်ႇၼႄႇထရမ်ႉဝႃႈၸိူင်ႉၼၼ် ဢၼ်မႃးပွၵ်ႈၵမ်းၼႆႉၼႆႉ ဢမ်ႇၵဵဝ်ႇၶွင်ႈသင်တင်းလွင်ႈဢီႇရၢၼ်ႇ။ ဢီႇရၢၼ်ႇၼၼ်ႉတႄႉၵေႃႈ ၸိူင်ႉမႃးၵေႃႈ ႁဝ်းပေႉဝႆႉယူႇယဝ်ႉ။ ဢီႇရၢၼ်ႇၼႆႉ ပႂ်ႉဝၼ်းတႃႇတေသုမ်းၵူၺ်းယဝ်ႉ။ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းဢမ်ႇလူဝ်ႇလႆႈပိုင်ႈဢိင်တီႈမိူင်းၶႄႇ လွင်ႈဢီႇရၢၼ်ႇၼႆၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းပၼ်ၶၢဝ်ႇဝႆႉၸိူင်ႉၼႆၶႃႈၼေႃႈ။ မိူဝ်ႈသိုဝ်ႇၶၢဝ်ႇၶဝ်ထၢမ်မၼ်းတႄႉၵေႃႈ မၼ်းၵေႃႈၶိုၼ်းတွပ်ႇၶိုၼ်းဝႃႈ ဢမ်ႇၸႂ်ႈဝႃႈ မႃးမိူင်းၶႄႇၼႆႉ တွၼ်ႈတႃႇတေယွၼ်းတၢင်းၸွႆႈထႅမ်တီႈမိူင်းၶႄႇသေၵေႃႈ ႁႂ်ႈၵိုတ်းပၢင်တိုၵ်းလွင်ႈဢီႇရၢၼ်ႇ။ လွင်ႈဢီႇရၢၼ်ႇၼၼ်ႉ ႁဝ်းတိုၼ်းႁဵတ်းႁႂ်ႈမၼ်းၵိုတ်းလႆႈယူႇယဝ်ႉ။ ဢီႇရၢၼ်ႇၼႆႉ တိုၼ်းသုမ်းဝႆႉယူႇယဝ်ႉၼႆၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ တေတွပ်ႇၸိူင်ႉၼႆၶႃႈ။ ၵူၺ်းၵႃႈ ဢမ်ႇဝႃႈ တူဝ်ႇၼႄႇထရမ်ႉၼႆႉ တေလၢတ်ႈဝႃႈ ဢီႇရၢၼ်ႇၼႆႉ သုမ်းမိူဝ်ႈၼႆသေတႃႉၵေႃႈ ၵူၺ်းၵႃႈ ပေႃးမႃးတူၺ်းၽၢႆႇတၢင်းဢီႇရၢၼ်ႇၶဝ် တပ်ႉသိုၵ်း IRGC ၶဝ်ၵေႃႈ ယင်းပိုၼ်ၽၢဝ်ႇဝႃႈ ၼႃႈၼမ်ႉပၢင်ႇလၢႆႇႁေႃးမုတ်ႉၼႆႉ ဢၼ်ၵုမ်းၵမ်ဝႆႉ ပိုၼ်ႉတီႈၵႅပ်ႈၵႅပ်ႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉ ၶိုၼ်းၶႂၢၵ်ႈပၢင်ႇလၢႆႇၵႂႃႇထႅင်ႈ ၶိုၼ်းၶႂၢၵ်ႈၼႃႈတီႈ ၼႂ်းပၢင်ႇလၢႆႇႁေႃးမုတ်ႉၵႂႃႇထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈႁဵတ်းႁႂ်ႈဢမေႇရိၵၢၼ်ႇၼႆႉ ဢမ်ႇပဵင်းပေႃးၸႂ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၶႃႈၼေႃႈ ၼႂ်းၶၢဝ်းယၢမ်းဢၼ်တီႈဢမေႇရိၵၢၼ်ႇ တူဝ်ႇၼႄႇထရမ်ႉ ၵႂႃႇႁူပ်ႉထူပ်းသီႇၸိၼ်ႈၽိင်ႇယူႇၼၼ်ႉၼႆႉ ဢၼ်ပဵၼ်ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းမိူင်းဢိတ်ႇသရေးတႄႉၵေႃႈ လၢတ်ႈဝႃႈ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းၵိုတ်းလွင်ႈဝူၼ်ႉတႃႇတေသၢင်ႈၼိဝ်းၶလီးယႃး ဢိတ်ႇသရေးၼႆႉ ၽွမ်ႉတႃႇသေႇ တွၼ်ႈတႃႇတေၶဝ်ႈတိုၵ်းဢီႇရၢၼ်ႇပႅတ်ႈထႅင်ႈၵမ်းၼိုင်ႈ။ ပွင်ႇဝႃႈ ဢိတ်ႇသရေးၼႆႉ ႁၢင်ႈႁႅၼ်းပႆႇ ယႃႇပႆႇတူၺ်းဝႃႈ တူဝ်ႇၼႄႇထရမ်ႉ တီႈၵႂႃႇႁူပ်ႉထူပ်းသီႇၸိၼ်ႈၽိင်ႇၼႆႉ တေလႆႈၶေႃႈၸုၵ်းမၼ်ႈၸိူင်ႉႁိုဝ် တေလႆႈၶေႃႈတူၵ်းလူင်းၸိူင်ႉႁိုဝ် ဢၼ်ၼႆႉၵေႃႈ ဢိတ်ႇသရေးလႆႈႁၢင်ႈႁႅၼ်းပႆႇၼႆၶႃႈၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉၵႂႃႇဢုပ်ႇသီႇၸိၼ်ႈၽိင်ႇယဝ်ႉ သီႇၸိၼ်ႈၽိင်ႇၵေႃႈ ဢမ်ႇၸွႆႈၵႄႈၶႆသင်ပၼ်လႆႈ ဢမ်ႇႁဵတ်းႁႂ်ႈဢီႇရၢၼ်ႇၼၼ်ႉ ယွမ်းၵိုတ်းပၢင်တိုၵ်းလႆႈ ပေႃးၼႆၸိုင် တူဝ်ႇၼႄႇထရမ်ႉၼၼ်ႉ လႅပ်ႈတေၶိုၼ်းမႃးပိုတ်ႇပၢင်တိုၵ်းတေႃႇဢီႇရၢၼ်ႇ။ ယဝ်ႉၵေႃႈ ဢိတ်ႇသရေးၼၼ်ႉၵေႃႈ ႁၢင်ႈႁႅၼ်းပႆ ႁူမ်ႈမိုဝ်းႁဵတ်းသၢင်ႈ ပၢင်တိုၵ်း ဢၼ်တေယႂ်ႇလိူဝ်သေတီႈပူၼ်ႉမႃးၼၼ်ႉ ပႂ်ႉဝႆႉထႃႈယူႇၼႆၶႃႈၼေႃႈ။ ဢၼ်ပဵၼ်ၸွမ်ၽွင်းလူင် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းမိူင်းဢိတ်ႇသရေး ႁၢင်ႈႁႅၼ်းပႆၼၼ်ႉၶႃႈၼေႃႈ။ ဢီႇရၢၼ်ႇၶဝ်ၵေႃႈလၢတ်ႈဝႃႈ ႁဝ်းဢမ်ႇမီးဝၼ်းတေသုမ်း သိုဝ်ႈမႃးၵေႃႈယဝ်ႉ ႁဝ်းတိုၼ်းတေဢၢၼ်းတေႃႇသူႈၵူႈၶဵၼ်ႁဝ်း ႁႂ်ႈဢွင်ႇပေႉၼႃႇ။ ဢၼ်ၼၼ်ႉၵေႃႈ ၵူႈၽၢႆႇၽၢႆႇၵေႃႈ မီးတၢင်းမုင်ႈမွင်းၼၼ်ႉၶႃႈၼေႃႈ။ မီးၵူႈၽၢႆႇၽၢႆႇၵေႃႈ မီးတၢင်းမုင်ႈမွင်း ၵူႈၽၢႆႇၽၢႆႇၵေႃႈ ယုမ်ႇယမ်ႁႅင်းတူဝ်ၵဝ်ႇ။ ၵူၺ်းၵႃႈ ဢၼ်တေတႅပ်းတတ်းဝႃႈ ဢီႇရၢၼ်ႇၼႆႉ တေၵိုတ်းတိုၵ်းၵႂႃႇႁႃႉ ဢမေႇရိၵႃႇၼႆႉ သမ်ႉတေႁဵတ်းၸိူင်ႉႁိုဝ် သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းၼႃႇ။ ဢၼ်ၼၼ်ႉၵေႃႈ မၼ်းတေလႆႈပႆပွင်ႇဝႃႈ တူဝ်ႇၼႄႇထရမ်ႉၵႂႃႇၼၼ်ႉ မၼ်းၵႂႃႇလူၺ်ႈတၢင်းမုင်ႈမွင်းၶွင်ၵူၼ်းတင်းၼမ်ၼႃႇၶႃႈၼေႃႈ။ ပေႃးဝႃႈ သီႇၸိၼ်ႈၽိင်ႇၼႆႉ တူဝ်ႇၼႄႇထရမ်ႉၼႆႉ ယိုၼ်ႈမူယိုၼ်ႈမႅဝ်းၵၼ်လႆႈၼႃႇ တူၵ်းလူင်းလပ်ႉလပ်ႉၵၼ်လႆႈ မိူၼ်ၸိူင်ႉဝႃႈ ၶႄႇၵေႃႈ တေဢမ်ႇၸွႆႈထႅမ်ဢီႇရၢၼ်ႇယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေဢမ်ႇၶၢႆပၼ် ၶိူင်ႈလၢၵ်ႈၼၢၵ်ႈၶွင်ထႆးဝၼ်းယဝ်ႉၼႃႇ။ ပေႃးတင်းသွင်ၽၢႆႇတူၵ်းလူင်းၵၼ်လႆႈ ဢၼ်ၼၼ်ႉၵေႃႈ တေၸၢင်ႈႁဵတ်းႁႂ်ႈဢီႇရၢၼ်ႇၼၼ်ႉ ထူပ်းတၢင်းယၢပ်ႇၵႂႃႇလိူဝ်ၵဝ်ႇၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်တႄႉ ဢီႇရၢၼ်းၼႆႉ ပေႃးဢမ်ႇမီးၶႄႇၼႂ်းၵၢၼ်တေႃႇသူႈ ပွၵ်ႈၵမ်းၼႆႉ ပေႃးဢမ်ႇမီးၶႄႇၼႆ လႆႈဝႃႈ ဢီႇရၢၼ်းၼႆႉ လႆႈဝႃႈ ထူပ်းတၢင်းယၢပ်ႇႁႅင်းဝႆႉၶႃႈၼေႃႈ။ ယွၼ်ႉပိူဝ်ႈၶႄႇၼႆႉ ပဵၼ်ဢဵၼ်ႁႅင်းဢၼ်ၼိုင်ႈ။ ၼိုင်ႈၼႆႉ ၶႄႇတိုၵ်ႉႁပ်ႉသိုဝ်ႉၼမ်ႉမၼ်းၶွင်ဢီႇရၢၼ်း ႁဵတ်းႁႂ်ႈဢီႇရၢၼ်းၼႆႉ မီးၼမ်ႉမၼ်း မီးလၢႆးလႆႈၼႃႇၶႃႈၼေႃႈ၊ မီးလၢႆးလႆႈ တႃႇတေၶဝ်ႈမႃးႁဵတ်းပၢင်တိုၵ်း။ သွင်မႃးၵေႃႈ ဢီႇရၢၼ်းၼႆႉ တိုၵ်ႉလႆႈလွင်ႈၸွႆႈထႅမ် တၢင်းလၢဝ်ထဵမ် ၶွင်မိူင်းၶႄႇ။ ၵူၺ်းၵႃႈ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ၊ ဢမ်ႇဝႃႈတေလႆႈတၢင်းၸွႆႈထႅမ် တီႈမိူင်းၶႄႇၼႆသေတႃႉ ၵူၺ်းဝႃႈ ၶႄႇၵေႃႈ မၼ်းၵေႃႈတိုၼ်းတေလႆႈမီးလွင်ႈ ၶေႃႈလႅၵ်ႈပိၼ်ႇလႅၵ်ႈလၢႆႈၵၼ် တင်း တူဝ်ႇၼႄႇထရမ်ႉ ယူႇၼၼ်ႉၶႃႈၼေႃႈ။ ၶႄႇတႄႉၵေႃႈ တေၶႂ်ႈလႆႈလွင်ႈ ယႃႇပေႁႂ်ႈဢမေႇရိၵၢၼ်ႇၼႆႉ ၶၢႆပၼ်ၶိူင်ႈလၢၵ်ႈၼၢၵ်ႈပၼ်ထႆႇဝၢၼ်ႇ ဢၼ်ၼၼ်ႉတႄႉ ၶႄႇတိုၼ်းယွၼ်းမႃးတႃႇသေႇၶႃႈၼေႃႈ။ ၵူၺ်းၵႃႈ ယူႇတီႈ တူဝ်ႇၼႄႇထရမ်ႉၼၼ်ႉ တေႃႇၼႃႈ သီႇၸိၼ်ႈၽိင်ႇ တေႁဵတ်းမဵဝ်းၼိုင်ႈႁႃႉ ဢမ်ႇၼၼ်ၵေႃႈ ဝၢႆးသေၶိုၼ်ႈပၢင်ၵုမ်ယဝ်ႉယဝ်ႉ တေၶိုၼ်းမႃးပဵၼ်ထႅင်ႈမဵဝ်းၼိုင်ႈႁႃႉၼႆ ဢမ်ႇမီးၽႂ်ၶၢတ်ႈလၢမ်းလႆႈ တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းၵေႃႈမိူၼ်ၸိူင်ႉၼင်ႇပႃယဵၼ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇၼေႃႈ၊ ဝႃႈၺွပ်းတၢင်းလင်ၵႂႃႇၼႃႈ ၺွပ်းတၢင်းၼႃႈၵႂႃႇလင် မၼ်းတေၶႂ်ႈၵႂႃႇၼႅဝ်းတၢင်းၼၼ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၶႃႈၼႃႇ။ ၵေႃႈၼႆ ပေႃးဝႃႈ ၶဝ်သွင်ၵေႃႉၼႆႉ လႆႈၸႂ်ၵၼ်ယဝ်ႉ တူၵ်းလူင်းၵၼ်ယဝ်ႉၼႆ ၵမ်ႈၼမ်တႄႉ တူဝ်ႇၼႄႇထရမ်ႉၼႆႉ မၼ်းတေၵႂႃႇဢုပ်ႇဢူဝ်းလွင်ႈၵၢၼ်ၵႃႉၶၢႆ တေႃႇၶႄႇ မိူၼ်ၸိူင်ႉၼင်ႇ မၼ်းၵေႃႈလႆႈဢဝ်ႁၢင်ႈႁႅၼ်းဢဝ်ၵူၼ်းၶွင်မၼ်း ဢၼ်ပဵၼ်ၸဝ်ႈၶွင်ၶွမ်ႇပၼီႇတင်းလၢႆ တီႈၼႂ်းမိူင်းဢမေႇရိၵႃႇၼၼ်ႉၶႃႈၼေႃႈ။ တႃႇတေၵႂႃႇႁူမ်ႈမိုဝ်းၵၼ် တင်းလွင်ႈၵၢၼ်ၵႃႉၶၢႆ တေႃႇမိူင်းၶႄႇ ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈၶႃႈၼေႃႈ။ ၵူၺ်းၵႃႈ လွင်ႈဢီႇရၢၼ်းၼၼ်ႉတႄႉ တူဝ်ႇၼႄႇထရမ်ႉလၢတ်ႈဝႃႈ ဢမ်ႇမီးလွင်ႈမႆႈၸႂ်သင် တီႈမႃးၼႆႉၵေႃႈ ဢမ်ႇၸႂ်ႈတွၼ်ႈတႃႇတေမႃးယွၼ်းတၢင်းၸွႆႈထႅမ်တီႈၶႄႇ ဢီႇရၢၼ်းၼႃႇ ႁဝ်းၸတ်းၵၢၼ်ၵေႃႉလဵဝ်လႆႈယူႇယဝ်ႉ တူဝ်ႇၼႄႇထရမ်ႉၼႆႉ တေလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉၼႆ ႁဝ်းတေလႆႈပႂ်ႉတူၺ်း ဝၼ်းထီႉ 15 ၼေႃႈ။ မိူဝ်ႈၼႆႉ ဝၼ်းထီႉ 13 ၼႆႉ တူဝ်ႇၼႄႇထရမ်ႉၼႆႉ ၵႂႃႇၼေႃႈ ဝၼ်းထီႉ 13 ၼႆႉ တိုၵ်ႉၵႂႃႇထိုင်မိူဝ်ႈၵၢင်ၶမ်ႈ 8 မူင်း ပေႃးၼပ်ႉပဵၼ်မိူင်းထႆးၵေႃႈ ၶၢဝ်းယၢမ်း 8 မူင်း မိူင်းထႆး မိူင်းတႆးၵေႃႈ တေလႆႈဝႃႈ 7 မူင်းၶိုင်ႈၶႃႈၼေႃႈ။ မိူင်းႁဝ်းၶႃႈ တေထိုင်ၼိူဝ်မိူင်းထႆး ၶိုင်ႈၸူဝ်ႈမူင်းၼၼ်ႉၶႃႈၼေႃႈ။ ၵႂႃႇထိုင်တီႈမိူင်းၶႄႇ မိူဝ်ႈလဵဝ်ၼႆႉၵေႃႈ တူဝ်ႇၼႄႇထရမ်ႉၵေႃႈ ၵႂႃႇၵိၼ်ၶဝ်ႈလီၽၵ်းဝၢၼ် တီႈမိူင်းၶႄႇၶႃႈၼေႃႈ။ သီႇၸိၼ်ႈၽိင်ၵေႃႈ လႅပ်ႈတေမႃးႁပ်ႉတွၼ်ႈတဵမ်ထူၼ်ႈ လႅပ်ႈၵေႃႈ မၼ်းၵေႃႈပဵၼ်သီႇရိၼႃႈတႃမိူင်းၶႄႇၸွမ်း ဢဝ်ဢမေႇရိၵႃႇၼႆႉ ၶိုၼ်းမႃးဢုပ်ႇၵၼ်တင်းၶႄႇ ၶႄႇၵေႃႈတေမီးတၢင်းမုင်ႈမွင်းဝႃႈ ၵၢၼ်ၵႃႉၶၢႆႁဝ်းၼႆႉ မၼ်းတေလီတိုဝ်းလိူဝ်ၵဝ်ႇဢႃႉ။ ၶႄႇၶဝ်ၵေႃႈတေၸူမ်းၸွမ်းလွင်ႈၸိူဝ်းၼႆႉယူႇၶႃႈၼေႃႈ။ ၵူၺ်းၵႃႈ ဝႃႈလင်ဝၼ်းထီႉ 15 မႃးတႄႉၵေႃႈ တေပဵၼ်ၸိူင်ႉႁိုဝ်မႃးၼၼ်ႉဝႃႈ ႁဝ်းတေလႆႈတူၺ်းဝႃႈ ဢၼ်သွင်ၵေႃႉၵဝ်ႇၼႆႉ ၵဵဝ်ႇၶွင်ႈလွင်ႈပၢႆးမၢၵ်ႈမီးၵူၺ်းၼႆ ဢမ်ႇၵဵဝ်ႇ ၼၼ်ႉၵေႃႈ ၵဵဝ်ႇၶွင်ႈလွင်ႈပၢင်တိုၵ်းတီႈမိူင်းဢီႇရၢၼ်းယူႇၼႆၼႆႉ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်း ႁဝ်းတေလႆႈႁူႉၶေႃႈတွပ်ႇမၼ်းၵေႃႈ တေႃႇမိူဝ်ႈမၼ်းထိုင်မႃးဝၼ်းထီႉ 15 ၶႃႈၼေႃႈ။ ဝၼ်းထီႉ 13 ၵႂႃႇၼႆ ဝၼ်းထီႉ 14 ၼႆႉၵေႃႈ တေဢုပ်ႇၵၼ် တေႃႇပေႃးထိုင်ဝၼ်းထီႉ 15 ၵေႃႈ တေဢုပ်ႇၵၼ်ၼေႃႈ။ ဝၼ်းထီႉ 16 ၼႆႉ တူဝ်ႇၼႄႇထရမ်ႉၼႆႉ ၼၼ်ႉၵေႃႈ တေၶိုၼ်းမႃးဝၼ်းထီႉ 15 ၶိုၼ်းၵမ်းလဵဝ်ၵွၼ်ႇ ၸင်ႇဝႃႈ ဢမ်ႇၼၼ်ၵေႃႈ တေမႃးဝၼ်းထီႉ 16 ၶႃႈ ၸင်ႇဝႃႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ တေလႆႈပႂ်ႉတူၺ်းဝႃႈ တူဝ်ႇၼႄႇထရမ်ႉ ၵႂႃႇၶိုၼ်ႈပၢင် ၵႂႃႇႁူပ်ႉထူပ်းၺႃး သီႇၸိၼ်ႈၽိင် ဢၼ်တူဝ်ႇၼႄႇထရမ်ႉလၢတ်ႈဝႃႈ မိူဝ်ႈဢွၼ်တၢင်းၼၼ်ႉ တူဝ်ႇၼႄႇထရမ်ႉလၢတ်ႈဝႃႈ ၶႄႇၼႆႉပဵၼ်ၽူႈၶဵၼ်မၢႆၼိုင်ႈၶွင်ဢမေႇရိၵၢၼ်ႇၼႃႇ တူဝ်ႇၼႄႇထရမ်ႉလႆႈယၢမ်ႈလၢတ်ႈဝႆႉၸိူင်ႉၼၼ်။ ၵူၺ်းၵႃႈ ၼႂ်းၶၢဝ်းယၢမ်းဢၼ်တီႈမၼ်းတေၵႂႃႇႁူပ်ႉထူပ်းသီႇၸိၼ်ႈၽိင်သမ်ႉ မၼ်းပၼ်ၶၢဝ်ႇဝႆႉဝႃႈ သီႇၸိၼ်ႈၽိင်ၼႆႉ ပဵၼ်ဢူၺ်းၵေႃႉလီၶွင်မၼ်း သီႇၸိၼ်ႈၽိင်ၼႆႉ တင်းတူဝ်ႇၼႄႇထရမ်ႉၼႆႉ ပဵၼ်ဢူၺ်းၵေႃႉလီၵၼ်ၼႃႇ။ တူဝ်ႇၼႄႇထရမ်ႉၼႆႉ မၼ်းတေၸိူင်ႉၼႆၶႃႈ မၼ်းၸင်ႇဝႃႈ ႁဵတ်းၵႅင်ႈယုၵ်ႉယွင်ႈႁေ ႁဵတ်းၵႅင်ႈယွင်ႈဢၢမ်းႁေ ပေႃးဝႃႈ လွၵ်းလၢႆးၽႅၼ်ၵၢၼ် ဢၼ်တီႈဝႃႈ မၼ်းႁဵတ်းၵႅင်ႈယုၵ်ႉယွင်ႈ ႁဵတ်းၵႅင်ႈယွင်ႈဢၢမ်းၼႆႉ ပေႃးမၼ်းလႆႈ ပေႃးဝႃႈၽၢႆႇၼိုင်ႈ မိူၼ်ၸိူင်ႉၼင်ႇၽၢႆႇၶႄႇၶဝ်ၼေႃႈ ပေႃးဝႃႈၽၢႆႇၶႄႇယွမ်းႁပ်ႉ လွင်ႈဢၼ်သီႇၸိၼ်ႈၽိင် လွင်ႈဢၼ်တူဝ်ႇၼႄႇထရမ်ႉ ဢဝ်ၶေႃႈလီသဵင်ဝၢၼ်သေ လၢတ်ႈထိုင်လွင်ႈပရထႃးၼႃးထိပေႃးတီး သီႇၸိၼ်ႈၽိင် ပေႃးဝႃႈသီႇၸိၼ်ႈၽိင် ယွမ်းႁပ်ႉလႆႈလွင်ႈၼႆႉၵေႃႈ တေဢုပ်ႇၵၼ်လႆႈလီ။ ၼၼ်ႉၵေႃႈ ပေႃးဝႃႈထိုင်တီႈမိူဝ်ႈၵႂႃႇယဝ်ႉ ဢုပ်ႇၵၼ်ယဝ်ႉ သီႇၸိၼ်ႈၽိင်ၼၼ်ႉ ၶႅင်တေႃႇတူဝ်ႇၼႄႇထရမ်ႉ ၸိူင်ႉၼႆၵေႃႈ ဝၢႆးလင်မႃး တူဝ်ႇၼႄႇထရမ်ႉၵေႃႈ တေဢမ်ႇပေႃးၸႂ်သေ တေၸၢင်ႈပဵၼ်ပၼ်ႁႃတေႃႇၶႄႇယူႇၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇမီးၽႂ်လၢမ်းႁူႉလႆႈဝႃႈ တူဝ်ႇၼႄႇထရမ်ႉ မီးၽႅၼ်ၵၢၼ်ၸိူင်ႉႁိုဝ်ၶႃႈၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼႆႉ မၼ်းတေၵႂႃႇဢုပ်ႇၽႂ်ၵေႃႈလႆႈၼႆ မၼ်းလၢတ်ႈဝႃႈ ၵူၼ်းၵေႃႉမၼ်းတေၵႂႃႇဢုပ်ႇၼၼ်ႉ မိူဝ်ႈပႆႇဢုပ်ႇၵၼ်ၼၼ်ႉ မၼ်းတေလၢတ်ႈဝႃႈ ပဵၼ်ဢူၺ်းၵေႃႉလီမၼ်း။ ပေႃးဢုပ်ႇၵၼ်ယဝ်ႉ ဢမ်ႇလႆႈၼင်ႇၸႂ်မၼ်း ပေႃးဢုပ်ႇၵၼ်ယဝ်ႉ ပိူၼ်ႈဢမ်ႇႁဵတ်းၸွမ်းၼင်ႇတီႈမၼ်းၶႂ်ႈပဵၼ် မၼ်းၵေႃႈတေမၵ်းမၼ်ႈဝႃႈ ၵူၼ်းၵေႃႉၼၼ်ႉ ပဵၼ်ၶဵၼ်ႁဝ်းဢေႃႈ မၼ်းတေဝႃႈၸိူင်ႉၼႆၶႃႈၼေႃႈ။ မိူဝ်ႈတၢင်းၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းယၢမ်ႈမီးပေႃႇလသီႇ ယိူင်းဢၢၼ်းဝႆႉဝႃႈ ပေႃးမၼ်းၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ၼႂ်းၶၢဝ်းတၢင်း ၼႂ်းၶၢဝ်းယၢမ်း 100 ဝၼ်း မၼ်းတေႁဵတ်းႁႂ်ႈ ပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃး ၵိုတ်းလူင်းႁႂ်ႈလႆႈ။ တေႃႇထိုင်မိူဝ်ႈၼႆႉ တူဝ်ႇၼႄႇထရမ်ႉၼႆႉ ဢမ်ႇလၢတ်ႈထိုင်ယဝ်ႉ။ ယဝ်ႉၵေႃႈ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၵေႃႈ ဢမ်ႇမီးသဵၼ်ႈတၢင်း တီႈတေၵိုတ်းၵၼ်ၼႃႇ တေႃႇထိုင်မိူဝ်ႈၼႆႉၶႃႈၼေႃႈ။ မၼ်းၵေႃႈ မိူဝ်ႈတၢင်းၼႆႉ မၼ်းၵေႃႈလၢတ်ႈဝႃႈ ဢၼ်ပဵၼ်ပူႇတိၼ်ႇၼႆႉ ႁဝ်းဢုပ်ႇလႆႈဢေႃႈ၊ ပူႇတိၼ်ႇၼႆႉ ႁဝ်းပဵၼ်ဢူၺ်းၵေႃႉၵၼ်ဢေႃႈ ၼႃႇ။ တူဝ်ႇၼႄႇထရမ်ႉၼႆႉဝႃႈ တူဝ်ႇၼႄႇထရမ်ႉၼႆႉဝႃႈ မၼ်းတေၵႂႃႇဢုပ်ႇၽႂ်ၵေႃႉလႂ်ၵေႃႉၼိုင်ႈၼႆႉ မၼ်းတေဝႃႈပိူၼ်ႈပဵၼ်ဢူၺ်းၵေႃႉမၼ်းဝႆႉဢွၼ်တၢင်းၵွၼ်ႇ။ မိူဝ်ႈလဵဝ်ၼႆႉ မၼ်းၵႂႃႇဢုပ်ႇယဝ်ႉ မၼ်းၸင်ႇဝႃႈ ႁဵတ်းၵႅင်ႈသူပ်းမေႃယေႃးၶေႃးၵိၼ်ဢိင်မၼ်းတၢင်းၼႃႇၶႃႈၼေႃႈ။ ပေႃးမၼ်းၵႂႃႇဢုပ်ႇယဝ်ႉ ဢမ်ႇလႆႈဢဝ်ၼင်ႇၸႂ်မၼ်းဢဝ်ၼႆ မၼ်းတေၶိုၼ်းမႃးပဵၼ်ထႅင်ႈမဵဝ်းၼိုင်ႈ။ တူဝ်ႇၼႄႇထရမ်ႉၼႆႉ တေၸိူင်ႉၼႆ။ မိူဝ်ႈဢွၼ်တၢင်းၼႆႉ မိူဝ်ႈပၢၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈပဵၼ်ၸွမ်ပွင်ၸိုင်ႈ ပွၵ်ႈထီႉၼိုင်ႈၼေႃႈ မိူဝ်ႈ 10 ပီပူၼ်ႉမႃးၶႃႈၼေႃႈ။ မၼ်းမႃးလႄႇတီႈၵဝ်းလီၼိူဝ် မၼ်းႁဵတ်းႁႂ်ႈၵဝ်းလီၼိူဝ်လႄႈ ၵဝ်းလီတႂ်ႈၼႆႉ မႃးထူပ်းၵၼ် ယဝ်ႉၵေႃႈ ၽူႈၼမ်းၵဝ်းလီတႂ်ႈလႄႈ ၵဝ်းလီၼိူဝ်ၼႆႉ ယိပ်းမိုဝ်းၵၼ်ႁႂ်ႈလႄႈ ၶၢမ်ႈလႅၼ်လိၼ်တင်းသွင်ၽၢႆႇ မၼ်းၸင်ႇဝႃႈ ၽၢႆႇၵဝ်းလီတႂ်ႈၵေႃႈ ၶၢမ်ႈၵႂႃႇၽၢႆႇမိူင်းၵဝ်းလီၼိူဝ် ၽၢႆႇပရထႃးၼႃးထိပေႃးတီးၵဝ်းလီၼိူဝ်ၵေႃႈ ၶၢမ်ႈမႃးၽၢႆႇမိူင်းၵဝ်းလီတႂ်ႈ။ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉၼႆႉ ပဵၼ်ၵူၼ်းယူႇ သုၼ်ၵၢင်မၼ်းသေလႄႈ ၸေႇၸႃႇၽိတ်းသၢင်ႈပၼ်။ မိူဝ်ႈၼၼ်ႉၵေႃႈ တူဝ်ႇၼႄႇထရမ်ႉလၢတ်ႈဝႃႈ ၶိမ်ၸွင်ႇဢုၼ်ႇၼႆႉ ပဵၼ်ဢူၺ်းၵေႃႉလီႁဝ်းဢေႃႈ။ ၼႃႇ တႄႉတႄႉၼႆႉ ၶိမ်ၸွင်ႇဢုၼ်ႇၼႆႉ ၶိမ်ၸွင်ႇဢုၼ်ႇၼႆႉ မၼ်းတိုၼ်းမၵ်းမၼ်ႈ ဢမေႇရိၵၢၼ်ႇပဵၼ်ၽူႈၶဵၼ်မၼ်းယူႇတႃႇသေႇၶႃႈၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ႁႄႉႁၢမ်ႈမၼ်း လွင်ႈၼိဝ်းၶလီးယႃး မၼ်းထွမ်ႇၶႃႈၼေႃႈ။ မၼ်းထွမ်ႇၵေႃႈ ႁဵတ်းလႆႈမႃးတေႃႇထိုင်မိူဝ်ႈၼႆႉၶႃႈၼေႃႈ။ ထၢမ်ဝႃႈ ဢမေႇရိၵၢၼ်ႇႁဵတ်းသင် တင်းၵဝ်းလီၼိူဝ်လႆႈလႃႇၼႆ တေႃႇထိုင်မိူဝ်ႈၼႆႉ မၼ်းႁဵတ်းသင်လႆႈၼေႃႈ။ ယွၼ်ႉပိူဝ်ႈ တီႈဢၼ်ဢမေႇရိၵၢၼ်ႇ ဢမ်ႇႁဵတ်းတင်းၵဝ်းလီၼိူဝ်ၼၼ်ႉၵေႃႈ ယွၼ်ႉပိူဝ်ႈမၼ်းပဵၼ်ဢူၺ်းလီၶွင်ၶႄႇလႄႈ ပဵၼ်ဢူၺ်းလီၶွင်ရတ်ႉသျႃး။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇလႆႈမႃးမၢင်ႇၵဝ်းလီၼိူဝ်ၵေႃႈ ရတ်ႉသျႃးၵေႃႈ ဢမ်ႇၸၢင်ႈပွႆႇ။ ယွၼ်ႉပိူဝ်ႈ မၼ်းတေႁဵတ်းႁႂ်ႈၽေးၶႄႇၼၼ်ႉ မႃးၸမ်ရတ်ႉသျႃး။ ၵမ်းၼႆႉ ၶႄႇၵေႃႈ ဢမ်ႇၸၢင်ႈပွႆႇၽႃႉၼေႃႈ။ ယွၼ်ႉပိူဝ်ႈဝႃႈ ၵဝ်းလီၼိူဝ်ၼၼ်ႉ မၼ်းတေၸပ်းတိတ်း တၢင်းၼိုင်ႈၼႆႉ ၸပ်းတိတ်းမိူင်းၶႄႇ၊ ထႅင်ႈတၢင်းၼိုင်ႈၼႆႉ မိူင်းၵဝ်းလီၼိူဝ်ၼၼ်ႉ တိတ်းၸပ်းရတ်ႉသျႃး၊ ထႅင်ႈတၢင်းၼိုင်ႈၵေႃႈ ၵဝ်းလီတႂ်ႈၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ၵဝ်းလီၼိူဝ်ၼၼ်ႉ ဢမ်ႇၸၢင်ႈ ၵဝ်းလီၼိူဝ်ၼၼ်ႉ ဢမ်ႇလႆႈထုၵ်ႇဢမေႇရိၵၢၼ်ႇၼႆႉ ႁဵတ်းႁၢႆႉမၼ်းလႆႈၼႃႇ။ တေႃႇႁႂ်ႈဢမေႇရိၵၢၼ်ႇၼႆႉ ပိၵ်ႉပၢႆးမၢၵ်ႈမီးမၼ်းလႆႈသေတႃႉၵေႃႈ လွင်ႈၵၢၼ်မိူင်းၵၢၼ်သိုၵ်းၼၼ်ႉ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၸိမ်သင်ၸွမ်းတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈမီးၶႄႇလႄႈရတ်ႉသျႃးၼႆႉ ႁွပ်ႇဝႆႉၶိမ်ၸွင်ႇဢုၼ်ႇၼႆႉယူႇၼၼ်ႉၶႃႈၼေႃႈ။ မိူဝ်ႈတၢင်းၼႆႉ ဢမေႇရိၵၢၼ်ႇလၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းၵေႃႈယၢမ်ႈလၢတ်ႈဝႃႈ ၵဝ်တေတဵၵ်းၶူဝ်းလူၵ်ႈၼိဝ်းၶလီးယႃးၼႆႉ သႂ်ႇမိူင်းၵဝ်းလီၼိူဝ် မၼ်းၵေႃႈယၢမ်ႈလၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ၵဝ်းလီၼိူဝ်ၵေႃႈလၢတ်ႈဝႃႈ ၼိဝ်းၶလီးယႃးႁဝ်းၼႆႉၵေႃႈ ယိုဝ်းထိုင်လႆႈမိူင်းဢမေႇရိၵၢၼ်ႇၼေႃႈ ၼႃႇ ၶဵၼ်လွၵ်ႇဝႆႉၸိူင်ႉၼၼ်ၶႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ပေႃးမၼ်းတေၵႂႃႇဢုပ်ႇမိူင်းလႂ်မိူင်းၼိုင်ႈလႄႈ ၵေႃႉလႂ်ၵေႃႉၼိုင်ႈၼၼ်ႉ မၼ်းတေဝႃႈ ၵူၼ်းၵေႃႉတီႈမၼ်းတေၵႂႃႇဢုပ်ႇၼၼ်ႉ ပဵၼ်ဢူၺ်းၵေႃႉလီမၼ်းဢေႃႈ။ မၼ်းတေဝႃႈၸိူင်ႉၼႆၶႃႈၼေႃႈ။ မၼ်းတေဝႃႈၸိူင်ႉၼႆ ၵူႈပွၵ်ႈၶႃႈၼေႃႈ။ ဢမ်ႇဝႃႈမၼ်းတေၵႂႃႇဢုပ်ႇၽႂ်မိူင်းလႂ်ၵေႃႈယဝ်ႉ ၵူၺ်းၵႃႈ ပေႃးမၼ်းၵႂႃႇဢုပ်ႇမႃးယဝ်ႉလႄႈ ဢမ်ႇလႆႈၼင်ႇၸႂ်မၼ်း တီႈမၼ်းယိူင်းဢၢၼ်းဝႆႉ ဢၼ်မၼ်းႁဵတ်းၵႅင်ႈယုၵ်ႉယွင်ႈ ဢၼ်မၼ်းႁဵတ်းၵႅင်ႈယွင်ႈဢၢမ်းၼၼ်ႉၼႆႉ ပေႃးဝႃႈ တီႈမၼ်းႁဵတ်းၵႅင်ႈယွင်ႈဢၢမ်းၼၼ်ႉ မၼ်းၸင်ႇဝႃႈ ပေႃးမၼ်းၵႂႃႇဢုပ်ႇ မၼ်းတေငၢႆႈၸႂ်တွၼ်ႈတႃႇမၼ်းၼႆၵေႃႈ တေၸၢင်ႈမီးၶေႃႈတူၵ်းလူင်းမႃးလႆႈၼႆ ယိူင်းဢၢၼ်းဝႆႉၸိူင်ႉၼၼ်။ ၵူၺ်းၵႃႈ ပေႃးမၼ်း ပေႃးၵႂႃႇဢုပ်ႇယဝ်ႉလႄႈ ဢမ်ႇပဵၼ်မႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မၼ်းတေၶိုၼ်းမႃးပဵၼ်ထႅင်ႈလၢႆးၼိုင်ႈ တေမႃးလႃႇပိူၼ်ႈၼႆ တေမႃးပွင်ၶၢင်းၼႆ တေႁႃပၢၼ်ၽိတ်းပိူၼ်ႈၼႆ ၼႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းတေပဵၼ်ၵူၼ်းၸိူင်ႉၼၼ်ၶႃႈၼေႃႈ။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ မၼ်းတေၵႂႃႇႁူပ်ႉထူပ်း သီႇၸိၼ်ႈၽိင်ၼႆႉ မၼ်းလၢတ်ႈၶေႃႈလီသဵင်ဝၢၼ်တေႃႇ သီႇၸိၼ်ႈၽိင် ၼႃႇ ဝႃႈ သီႇၸိၼ်ႈၽိင်ၼႆႉ ပဵၼ်ၵူၼ်းၵႅတ်ႇၶႅၼ်ႇဢေႃႈ၊ သီႇၸိၼ်ႈၽိင်ၼႆႉ ပဵၼ်ၵူၼ်းဢၼ်ၼိမ်ၼေႃႈ၊ မၼ်းၸင်ႇဝႃႈ ဢမ်ႇပေႃးလုၵ်ႈလၢၵ်ႈၼႃႇၶႃႈၼေႃႈ၊ ဢမ်ႇပေႃးလုၵ်ႈလၢၵ်ႈ ဢမ်ႇပေႃးသုၵ်ႉသၵ်ႉ ဢမ်ႇပေႃးလၢတ်ႈၼမ် ၼႃႇ ပဵၼ်ၵူၼ်းဢၼ်ၼိမ်ၼိမ် တူဝ်ႇၼႄႇထရမ်ႉ လၢတ်ႈဝႃႈ ပဵၼ်ၵူၼ်းၵႅတ်ႇၶႅၼ်ႇ ၼႃႇ ယွင်ႈဢၢမ်း သီႇၸိၼ်ႈၽိင်ၶႃႈၼေႃႈ၊ ယွင်ႈဢၢမ်း သီႇၸိၼ်ႈၽိင် မိူင်းၶႄႇ။ ၵူၺ်းၵႃႈဝႃႈ ၵၢၼ်တီႈမၼ်းယွင်ႈဢၢမ်း သီႇၸိၼ်ႈၽိင် မိူင်းၶႄႇၼၼ်ႉ သင်ၸိူဝ်ႉဝႃႈ ဝၼ်းတီႈမၼ်းလႆႈၵႂႃႇဢုပ်ႇၵၼ်ယဝ်ႉၼေႃႈ ဝၼ်းထီႉ 13 ၼႆႉ ပႆႇလႆႈဢုပ်ႇသင်ၵၼ်ၵေႃႈ တေပဵၼ်ဝၼ်းထီႉ 15 ဝၼ်းထီႉ 14 ၶႃႈၼေႃႈ၊ ဝၼ်းထီႉ 14 ဝၼ်းထီႉ 15 ၼႆႉ တေပဵၼ်ပၢင်ၵုမ် ဢၼ်တေလႆႈမႃးၼင်ႈထူပ်းၵၼ် တင်းသီႇၸိၼ်ႈၽိင်လႄႈတင်း တူဝ်ႇၼႄႇထရမ်ႉ။ မိူဝ်ႈလဵဝ်ၼႆႉ မၼ်းပဵၼ်မၢႆ မိူၼ်တၢင်းလႆႈၶဵၼ်ၼႆႉ ပဵၼ်မၢႆ 3 ၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပေႃးမႃးတူၺ်းရတ်ႉသျႃးၼႆႉ လႅပ်ႈတူၵ်းလူင်းၵႂႃႇၶႃႈၼေႃႈ။ လႅပ်ႈၶဵၼ်ၼႆႉ ၶိုၼ်ႈမႃးပဵၼ်မၢႆ 2 ပႅတ်ႈယဝ်ႉ လႅပ်ႈတၢမ်းဢမေႇရိၵၢၼ်ႇပႅတ်ႈၶႃႈၼေႃႈ။ ယွၼ်ႉပိူဝ်ႈရတ်ႉသျႃးၼႆႉ ၺႃးပၢင်တိုၵ်းၶိုင်ႁႅင်းဝႆႉ မႃးမၢင်ႇၵၼ်တင်းယူႇၶရဵၼ်းၼႆႉ ၶၢဝ်းတၢင်း 4 ပီ 5 ပီ ၶဝ်ႈမႃးယဝ်ႉ ပႆႇယဝ်ႉလူင်းလႆႈ ၵေႃႈႁဵတ်းႁႂ်ႈရတ်ႉသျႃးၶဝ် တူၵ်းၵၢၼ်ပၢႆးမၢၵ်ႈမီးၵေႃႈတူၵ်း ၶိူင်ႈၵွင်ႈၵၢင်ႇ ထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၵေႃႈ ဢမ်ႇပေႃးၸၢင်ႈပူၵ်းပွင်လႆႈတႄႉၶႃႈၼေႃႈ၊ ဢမ်ႇပေႃးၸၢင်ႈႁဵတ်းႁႂ်ႈမၼ်း ဢမ်ႇပေႃးၸၢင်ႈႁဵတ်းသၢင်ႈလႆႈတႄႉ။ ၵေႃႈၶႄႇၼႆႉ မီးၶၢဝ်းယၢမ်းၼမ်ၼႃႇၶႃႈၼေႃႈ၊ မိူၼ်ၸိူင်ႉဝႃႈ ၶႄႇၼႆႉ ၵျွၵ်ႉၶိုၼ်ႈမႃး မိူၼ်ၸိူင်ႉၶႄႇၼႆႉ ၵျွၵ်ႉၶိုၼ်ႈမႃးတႅၼ်းတီႈယူႇရတ်ႉသျႃး ပႅတ်ႈၼၼ်ႉၶႃႈၼေႃႈ။ ၵေႃႈၸိူင်ႉမႃးၵေႃႈယဝ်ႉ ပေႃးဝႃႈ တူဝ်ႇၼႄႇထရမ်ႉလႄႈ ၶႄႇၼႆႉ ၶႃဢုပ်ႇၵၼ်လႆႈ ပေႃးလွင်ႈၵၢၼ်ၵႃႉၶၢႆၵေႃႈ တေပဵၼ်ၽွၼ်းလီတႃႇမိူင်းၶႄႇလႄႈ မိူင်းဢမေႇရိၵႃႇ။ ၵူၺ်းၵႃႈ ပေႃးဢုပ်ႇၵၼ်လွင်ႈၵၢၼ်မိူင်းမႃး မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၵေႃႈ တေဢမ်ႇၵႃႉၶၢႆၶိူင်ႈၵွင်ႈၵၢင်ႇပၼ်ထႆႇဝၢၼ်ႇ။ ၵမ်းၼႆႉ ၶႄႇၵေႃႈ တေဢမ်ႇၸွႆႈဢီႇရၢၼ်ႇ။ ပေႃးပဵၼ်ၸိူင်ႉၼၼ်မႃးၵေႃႈ တေၵဵဝ်ႇၶွင်ႈၵၢၼ်မိူင်းၼႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈဝႃႈ တင်းသွင်ၵေႃႉၼႆႉ မၼ်းမိူၼ်ၸိူင်ႉၵမ်တၢမ်မိုဝ်းၼႂ်းထူင်ၵေႃႈ တႄႉတႄႉၼႆႉ ဢမေႇရိၵၢၼ်ႇၵေႃႈ မၼ်းႁူႉဝႃႈ ဢၼ်တေၶဵင်ႇတႃႉတေႃႇဢမေႇရိၵၢၼ်ႇ ဝၼ်းတၢင်းၼႃႈၼႆႉ မၼ်းၵေႃႈတေပဵၼ်ၶႄႇၼႆ ဢမေႇရိၵၢၼ်ႇၵေႃႈ ၶဝ်ဝၢင်းၽႅၼ် ၶဝ်တိုၼ်းႁူႉဝႆႉလွင်ႈၼႆႉယူႇ ၶဝ်တိုၼ်းဝၢင်းၽႅၼ်ဝႆႉတူဝ်ၼႆႉယူႇ တႃႇသေႇၼၼ်ႉၶႃႈၼေႃႈ။ ၵေႃႈ တင်းသွင်ၽၢႆႇၼႆႉၵေႃႈ မၼ်းတၢင်ႇၽၢႆႇတၢင်ႇလွၵ်ႇၵၼ်။ ပေႃးၵမ်းၼႆႉလႄႈ တူဝ်ႇၼႄႇထရမ်ႉ ၵႂႃႇမိူင်းၶႄႇ ၵႂႃႇမိူင်းၶႄႇၼႆႉ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈၵႃႈၼႆႉ ထႅင်ႈတၢင်းၼႃႈၼႆႉ သီႇၸိၼ်ႈၽိင်ၵေႃႈ တေမႃးႁူပ်ႉထူပ်း တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ သင်ႇႁဵတ်း ထမ်းၼဵပ်ႈၼၼ်ႉၼေႃႈ မၼ်းၸိူင်ႉဝႃႈ တီႈႁူင်းႁဵတ်းၵၢၼ်လူင်ပွင်ၸိုင်ႈၼၼ်ႉၶႃႈၼေႃႈ တီႈ တီႈလုမ်းႁဵတ်းၵၢၼ်လူင်ပွင်ၸိုင်ႈသၽႃးၶွင်ၶဝ်ၼႃႇၶႃႈၼေႃႈ။ တေသင်ႇႁဵတ်းထႅင်ႈၵေႃႈ ဢၼ်ၼႆႉ တွၼ်ႈတႃႇတေႁပ်ႉသီႇၸိၼ်ႉၽိင်ႇၵမ်းသိုဝ်ႈၼႆႉၼႃႇ မၼ်းဝႃႈဝႆႉၸိူင်ႉၼႆၶႃႈၼေႃႈ။ ဝၢင်းဝႃႈ တေဢဝ်ၸႂ်သီႇၸိၼ်ႉၽိင်ႇၼႃႇၶႃႈၼေႃႈ။ ၵူၺ်းၵႃႈ သီႇၸိၼ်ႉၽိင်ႇၼႆႉၵေႃႈ တေဢမ်ႇယွင်ႈမေႃးၸွမ်း ၶေႃႈလီသဵင်ဝၢၼ်ၶွင်တေႃႇၼႄႇထရမ်ႉၼင်ႇၵဝ်ႇၶႃႈၼေႃႈ။ သီႇၸိၼ်ႉၽိင်ႇၼႆႉ မၼ်းပဵၼ်ၵူၼ်းတီႈၶၢတ်ႈလၢမ်းဝႆႉယူႇယဝ်ႉဝႃႈ တေႃႇၼႄႇထရမ်ႉပဵၼ်ၵူၼ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ၶႃသွင်ၵေႃႉၼႆႉ တေႁူပ်ႉထူပ်းၵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉ တၢင်းလုမ်ႈၾႃႉၼႆႉ ၵူၼ်းဢၼ်တိတ်းတၢမ်းၶၢဝ်ႇဝၢၼ်ႈၵၢၼ်မိူင်းၼႆႉ သၢႆတႃၼႆႉ ၵႂႃႇပၵ်းသႂ်ႇတီႈၶႃသွင်ၵေႃႉၼႆႉၶႃႈၼေႃႈ။ သီႇၸိၼ်ႉၽိင်ႇလႄႈ တေႃႇၼႄႇထရမ်ႉၼႆႉ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ် ရတ်ႉသျႃးၶဝ်ၼႆႉ ဢီႇရၢၼ်းၶဝ်ၼႆႉ ၼၼ်ႉၵေႃႈ ထုၵ်ႇလိုမ်းဝႆႉၸူဝ်ႈၵမ်းၶႃႈၼေႃႈ။ ထုၵ်ႇလိုမ်းဝႆႉၸူဝ်ႈၵမ်း ဢွၼ်ၵၼ်ၵႂႃႇပၵ်းတႃပႂ်ႉတူၺ်းဝႃႈ ၶႃသွင်ၵေႃႉၼႆႉ ၵႂႃႇထူပ်းၵၼ်ၼႆႉ ၸွင်ႇတေၵႄႈၶႆပၼ်ႁႃပၢင်တိုၵ်းလွင်ႈဢီႇရၢၼ်းလႆႈ၊ ၸွင်ႇတေၵႄႈၶႆပၼ်ႁႃလွင်ႈပၢင်ႇလၢႆႇႁေႃးမုတ်ႉလႆႈ။ မိူဝ်ႈလဵဝ်ၼႆႉ လွင်ႈပၢင်ႇလၢႆႇႁေႃးမုတ်ႉၼႆႉ ၶႄႇၼႆႉ ဢွၵ်ႇမႃးလၢတ်ႈယဝ်ႉၶႃႈၼေႃႈ။ တီႈဢၼ်ဢီႇရၢၼ်းတေၵဵပ်းၵိၼ်ၶွၼ်ႇပၢင်ႇလၢႆႇႁေႃးမုတ်ႉၼႆႉ ၶႄႇဢမ်ႇႁၼ်လီၼႆ ၶႄႇဢွၵ်ႇမႃးလၢတ်ႈဝႆႉတီႈၼၼ်ႈ။ ၵမ်းၼႆႉ ဢီႇရၢၼ်းၼႆႉၵေႃႈ ၶႂၢၵ်ႈပၢင်ႇလၢႆႇၼေႃႈ ၸင်ႇဝႃႈ ၶႂၢၵ်ႈဢဝ်ၼႃႈတီႈတၢင်းၼႂ်းပၢင်ႇလၢႆႇႁေႃးမုတ်ႉ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ႁၢင်ႈႁႅၼ်း ႁႅင်းသိုၵ်းပႂ်ႉဝႆႉလွပ်ႈၼွၵ်ႈမၼ်းၼႃႇၶႃႈ။ တၢင်းထၢပ်ႈၼွၵ်ႈမၼ်းၼႃႇၶႃႈၼေႃႈ။ ၼၼ်ႉၵေႃႈ ပႂ်ႉတင်းသွင်ၽၢႆႇၼႆႉ ၶိူင်ႈၵွင်ႈၵၢင်ႇၼႆႉတႄႉ မၼ်းငႃႈၵၼ်ဝႆႉယဝ်ႉၼေႃႈ။ ဢမ်ႇဝႃႈတေပဵၼ်ၽၢႆႇတၢင်းဢမေႇရိၵၢၼ်ႇၼႆႉ ၽၢႆႇတၢင်းဢီႇရၢၼ်းၼႆႉ ႁၢင်ႈႁႅၼ်းငႃႈၵၼ်ဝႆႉယူႇ။ ၵူၺ်းၵႃႈ ပႆႇၸၢင်ႈလၼ်ႇၼဵၼ်မၼ်း။ ဢမေႇရိၵၢၼ်ႇ သင်ၸိူဝ်ႉဝႃႈ တေႃႇၼႄႇထရမ်ႉၼႆႉ တိုၵ်ႉၵႂႃႇထူပ်းမိူင်းၶႄႇ တိုၵ်ႉၵႂႃႇထူပ်းသီႇၸိၼ်ႉၽိင်ႇလႄႈ ဢီႇရၢၼ်းၼႆႉ မႃးယိုဝ်းသႂ်ႇမၼ်း ၵေႃႈ ဢီႇရၢၼ်းၼႆႉၵေႃႈ မိူၼ်တင်းဝႃႈ ဢမ်ႇဝႆႉၼႃႈဝႆႉတႃမိူင်းၶႄႇ။ ၼႂ်းၶၢဝ်းယၢမ်းဢၼ်တီႈမိူင်းၶႄႇ တေလႆႈႁပ်ႉၶႅၵ်ႇဝၢၼ်ႈၶႅၵ်ႇမိူင်းၼၼ်ႉ ႁဵတ်းသင်လႄႈ ဢီႇရၢၼ်းၼႆႉ ဢမ်ႇယွမ်းၵိုတ်းဝႆႉ။ ၵမ်းၼႆႉ ဢမေႇရိၵႃႇၼႆႉတႄႉ မၼ်းတိုၼ်းတိုၵ်းဢီႇရၢၼ်းယဝ်ႉၶႃႈၼေႃႈ။ ၼႂ်းၶၢဝ်းယၢမ်းတီႈမၼ်းၵႂႃႇႁူပ်ႉထူပ်းၶႄႇၼႆႉ မၼ်းၵေႃႈတေဢဝ်လွင်ႈတၢင်းတီႈဝႃႈ ႁဝ်းတေဢုပ်ႇၵၼ်လႆႈယဝ်ႉဝႃႈ လွင်ႈဢီႇရၢၼ်းၼၼ်ႉ မၼ်းတေယဝ်ႉဝႃႈ ၵူၺ်းၵႃႈ ယႃႇပေႁႂ်ႈၶႄႇမႃးၸိမ်ၸွမ်းတီႈၼႆႈ၊ ယႃႇပေႁႂ်ႈၶႄႇၼႆႉမႃးၸွႆႈ၊ ႁႂ်ႈၶႄႇၼႆႉ ၵိုတ်းလိုဝ်ႈလွင်ႈသိုဝ်ႉၼမ်ႉမၼ်းဢီႇရၢၼ်းၸူဝ်ႈၶၢဝ်း။ ပၼ်ႁႃပၢင်တိုၵ်းၼႆႉ မၼ်းတိုၼ်းတိုၵ်း မၼ်းတိုၼ်းတေၵိုတ်းလႆႈဝႃႈ။ တေႃႇၼႄႇထရမ်ႉၵေႃႈ တေဢဝ်လွၵ်းလၢႆးၼႆႉလႄႈ ၵႂႃႇဢုပ်ႇသီႇၸိၼ်ႉၽိင်ႇမၼ်းၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၵေႃႈ ဢမ်ႇပႆႇၸၢင်ႈယိုဝ်းဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ ပႆႇၸၢင်ႈယိုဝ်းဢီႇရၢၼ်းၼေႃႈ။ ၵေႃႈ ဢီႇရၢၼ်းၼႆႉ မၼ်းဢမ်ႇ မိူၼ်တင်းဝႃႈ ၶႄႇၼႆႉ ပဵၼ်ပီႈဢၢႆႈၶဝ်လူးၼေႃႈ၊ မၼ်းၵေႃႈ တေလႆႈပႂ်ႉတူၺ်းဝႃႈ ပေႃးမၼ်းၵႂႃႇယိုဝ်းသႂ်ႇဢမေႇရိၵၢၼ်ႇဢွၼ်တၢင်း ဢမေႇရိၵၢၼ်ႇၼႆႉၵေႃႈ တေထုပ်ႉဢီႇရၢၼ်းႁႅင်းႁႅင်း။ ၵမ်းၼႆႉ ၶႄႇၼႆႉၵေႃႈ တေဢမ်ႇၸၢင်ႈဝႃႈႁိုဝ်၊